ၶေႇ မႃးၶႃႈၼေႃႈ ၵမ်းၼႆႉတႄႉ ၸၢင်ႈႁဵတ်းၵေႃႈ တေႃႈလဵဝ်ၼႆႉတႄႉ လုၵ်ႉတီႈႁိူၼ်း မိူဝ်းတီႈၵျွင်းၼႆႉ တၢင်းၼႆႉပဵၼ်ယၢင်ႇၶႃႈၼႆႉ မီးၵူၼ်းၵေႃႉ မီးၵူၼ်းၵေႃႉၶႃႈၼႆႉ မီး ၼၼ်ႉတူၺ်းလႄႈ တၵ်ႉတူၺ်းၶႃႈလႃႈ ပီႈၼွင်ႉ ပဵၼ်ဢီႈသင် ၽႂ်တၵ်ႉမၢၼ်ႇတႄႉ ၶွမ်းမႅၼ်ႉမႃးၶႃႈၼႃႈ ဝႃႈႁဵတ်းသင်ယူႇ။ ၽႂ်တၵ်ႉမၢၼ်ႇတႄႉ တေၵႂႃႇပၼ်ႁူဝ်ၸႂ်ၶိုၼ်း။ ပေႃးတၵ်ႉမၢၼ်ႇ တေပၼ်ၶွမ်းမႅၼ်ႉဢေႃႈ တေဝႃႈထုၵ်ႇၼႆ ပေႃးထုၵ်ႇၼႆ တေၵႂႃႇပၼ်ႁူဝ်ၸႂ် ယဝ်ႉၵေႃႈ တေၵႂႃႇႁဵတ်းၼႆ တေၵႂႃႇယုၵ်ႉယွင်ႈဝႃႈ လၢမ်းၶႅၼ်ႇၼႆၵၼ်ၼေႃႈ ပဵၼ်ၵူၼ်းလၢမ်းၶႅၼ်ႇယဝ်ႉၵေႃႈ တေႃႈလဵဝ်ၵေႃႈ မႃးၽႅဝ်တီႈၵၢင်တၢင်းၼႆႉ တၢင်းၽႄ တေမိူဝ်းၽႅဝ်တီႈၼႂ်းၵျွင်းၼႆႉ ဝႃႈၼႆ။ မၼ်းၼႆႉပဵၼ်လိူၼ် 3 လွင်ႈ 11 ၶမ်ႈ။ တီႈၵျွင်းတႄႉ မီးၽႂ်ၵေႃႈၶႃႈ မီးၶႃႈၵေႃႉလဵဝ် ယင်းတီႈၵျွင်းၼႆႉၵေႃႈ ပိၵ်ႉၽၵ်းတူၵႂႃႇမူတ်း ၵႂႃႇလႆႈၼႆႉ လိူၼ် 3 လွင်ႈ 14 ၶမ်ႈ ၽႂ်ၶႂ်ႈလၢမ်း လၢမ်းတူၺ်းထႅင်ႈၵေႃႈလႆႈၶႃႈ။ လိူၼ် 3 လွင်ႈ ဢေႃႈ လိူၼ် 3 လွင်ႈ 11 ၶမ်ႈ ပိူၼ်ႈၵႂႃႇလႆႈ ၽႂ်တၵ်ႉမၢၼ်ႇလႆႈၵႅၼ်ႇဢဝ်ၶႃႈ။ ၼႆႉ ပိၵ်ႉၽၵ်းတူ ၼႆႉ သမ်ႇလပ်ႉ ပိၵ်ႉၽၵ်းတူ မီးၵူၼ်းၼေႃႈ။ ၼႂ်းတီႈၵျွင်းၵေႃႈ ပိၵ်ႉၽၵ်းတူမူတ်း ၼႆၶႃႈ ပီႈၼွင်ႉ ဢမ်ႇမီးၽႂ်ၶႃႈ။ ပိၵ်ႉၽၵ်းတူမူတ်း။ ၼႂ်းတီႈတမ်း ဢၼ်တီႈၸပ်းမၢႆၶဝ်ၼႆႉ မီးၽႂ်ဢေႃႈၶႃႈ။ ၼၼ်ႉပဵၼ်မၢၵ်ႇလိၼ်ႉၸီႇၼႃႇ မၢၵ်ႇလိၼ်ႉၸီႇ မၢၵ်ႇလိၼ်ႉၸီႇၵေႃႈ ပူင်းၼႃႇၶႃႈ ပူင်းပီၼႆႉ ပူင်းတႄႉပူင်းဝႃႈ ၵွႆးၼႃႇ တေလႆႈႁူတ်းၼမ်ႉပၼ်ၶဝ် ႁူတ်းၼမ်ႉပၼ်ၼႆႉ ႁႂ်ႈမၼ်းလႆႈၵိၼ်ၼမ်ႉလီလီ။ ၼႆႉတႄႉ မွၵ်ႇငေႃးၶႂ်ႈႁူင်မူတ်းယဝ်ႉၶႃႈ။ ပေႃးတၼ်းၵေႃႈမႃးႁူတ်း ပေႃးဢမ်ႇတၼ်းၵေႃႈ ဢမ်ႇၸၢင်ႈႁူတ်းၼႆၼၼ်ႉၶႃႈၼႃႇ။ ႁူတ်းလိၼ်သမ်ႉ ပေႃးၶႂ်ႈႁႅင်ႈၶႃႈၼႆႉ ၵႆႉႁူတ်းၼႃႇၶႃႈလူးၼႆႉ။ ဢူဝ်ႈ ငဝ်းမၼ်းၼႆႉ။ ဢူဝ်ႇၶေႇ ၶေႃႈတၵ်ႉၵေႃႈ မီးသွင်ဢၼ်ၶႃႈၼေႃႈ။ ၼိုင်ႈၼႆႉ ၵူၼ်းဢၼ်လႆႈထႆၼႄၼၼ်ႉ တိုၵ်ႉႁဵတ်းသင်ယူႇ။ သွင်ၼႆႉၵေႃႈ ႁဵတ်းသင်လႄႈ ၼႂ်းၵျွင်းၼႆႉ မီးၽႂ်သေၵေႃႉၼႆ။ တီႈၸမ်ၵေႃႈ လိူၼ် 3 လွင်ႈ 11 ၶမ်ႈ ပေႃးလိူၼ် 3 လွင်ႈ 12 ၶမ်ႈ ပိူၼ်ႈႁဵတ်းသင်ၼႆ ၽႂ်ႁူႉၵေႃႈ ၶွမ်းမႅၼ်ႉမႃးတၵ်ႉလႆႈယူႇၶႃႈ။ ဢမ်ႇႁူႉၵေႃႈ ဢမ်ႇပဵၼ်သင် ၶွမ်းမႅၼ်ႉလႆႈယူႇၶႃႈ။